ၶႃႈ မႂ်ႇသုင်ၶႃႈ တေမႃးသွၼ်လၢႆးႁဵတ်းတူဝ်လိၵ်ႈတွင်ႉၼိုင်ၼႆၶႃႈ။ ၼႆၶႃႈၼေႃႈ ႁဝ်းၵေႃႈၶဝ်ႈတူဝ်ၼႆႉၶႃႈ ဢႅပ်ႉတူဝ်ၼႆႉၶႃႈ။ ပေႃးယဝ်ႉၵေႃႈ တဵၵ်းတႃႇတေတႅမ်ႈလိၵ်ႈၶႃႈၼေႃႈ တူဝ်ၼႆႉၶႃႈၼေႃႈ လိၵ်ႈတီႈၼႆႈၶႃႈ။ တႅမ်ႈၸိုဝ်ႈၵေႃႈလႆႈၶႃႈၼေႃႈ ၶႂ်ႈတႅမ်ႈၸိုဝ်ႈၵေႃႈတႅမ်ႈၶႃႈၼေႃႈ ၶႃႈတေတႅမ်ႈဝႃႈ ႁူမ်ၸူမ်းႁပ်ႉတွၼ်ႈၼႆၶႃႈ။ ပေႃးယဝ်ႉ တဵၵ်းပၼ် ဢူဝ်ႇၶေႇ ၼႆၶႃႈ။ ၶိုၼ်းတဵၵ်းတီႈမိူဝ်ႈၵႆႈၶႃႈၼေႃႈ တႃႇတေႁႂ်ႈတူဝ်လိၵ်ႈမၼ်းယႂ်ႇမႃးၼၼ်ႉ ယဝ်ႉၵေႃႈ တဵၵ်းတူဝ် T ၼႆၶႃႈ။ ယဝ်ႉၵေႃႈ လၢၵ်ႈႁႂ်ႈမၼ်းယႂ်ႇၶႃႈၼေႃႈ။ ၵမ်းၼႆႉ ႁဝ်းတေၵႂႃႇပိၼ်ႇၾွၼ်ႉ ၵမ်းၼႆႉ တဵၵ်းပၼ်တီႈၼႆႈၶႃႈ။ တဵၵ်းၵႂႃႇလၢႆးၾွၼ်ႉၼႆၶႃႈၼေႃႈ တဵၵ်းတီႈတူဝ် A ၼႆၶႃႈ။ ပေႃးယဝ်ႉ လိူၵ်ႈႁႃဝႃႈ ၾွၼ်ႉၼႆၶႃႈ။ တူဝ်ၼႆႉၶႃႈၼေႃႈ AB ၼႆၶႃႈၼေႃႈ ၼႆၶႃႈ။ ယဝ်ႉၵေႃႈ ၶိုၼ်းၶဝ်ႈမႃးတီႈ မၢႆၾွၼ်ႉ ၼႆၶႃႈၼေႃႈ။ လိူၵ်ႈႁႃၾွၼ်ႉတီႈဢၼ်ႁဝ်းမီးဝႆႉၼႆၶႃႈ။ ၶႃႈတႄႉ တေဢဝ်တူဝ်ၼႆႉ ၾွၼ်ႉတူဝ်ၼႆႉၶႃႈၼေႃႈ ၸွၵ်ႉမႄးၼႆၶႃႈ။ တဵၵ်းပၼ် ဢူဝ်ႇၶေႇၶႃႈ။ တႃႇတေႁဵတ်းႁႂ်ႈမၼ်းယႂ်ႇမႃးၼၼ်ႉ တေလႆႈၼဵၵ်းၶိုၼ်းတီႈၵဝ်ႇၶႃႈၼေႃႈ တီႈႁၢင်ႈၵမ်ၸိုၼ်းၼႆႉၶႃႈၼေႃႈ ၼႆၶႃႈ။ ၼဵၵ်းတူဝ် T ထႅင်ႈၵမ်းၶႃႈ။ ပေႃးယဝ်ႉၵေႃႈ ၼဵၵ်းတူဝ်ဢပွင်းၼႆႉၵေႃႈလႆႈၶႃႈၼေႃႈ မၼ်းယႂ်ႇမႃးၵမ်းဢႅတ်ႇ။ ပေႃးႁဝ်းၶႂ်ႈႁႂ်ႈမၼ်းၽႂ်း ႁဝ်းၵေႃႈလၢၵ်ႈဢဝ်ၵူၺ်းၶႃႈၼေႃႈ ၼႆၶႃႈ။ ၶႃႈ ၶႃႈၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈတဵၵ်းပၼ်တီႈဢၼ်ၼႆႉၶႃႈၼေႃႈ။ ၼႆႉၶႃႈ ၵမ်းၼႆႉ သမ်ႉတေလၢႆႈသီမၼ်းၼႆၵေႃႈ တဵၵ်းပၼ်တူဝ်ၼႆႉၶႃႈၼေႃႈ တူဝ်ၼႆႉၶႃႈ။ ၼႆႉၶႃႈ တေၶိုၼ်ႈသီမႃး တေဢဝ်သီသင်ၼႆ ႁဝ်းလိူၵ်ႈဢဝ်ၶႃႈၼေႃႈ။ ၼႆႉၶႃႈ တေမီးသီႁႂ်ႈလိူၵ်ႈၼမ်ၼႃႇၶႃႈ။ ၶႃႈတႄႉ တေဢဝ်သီၶဵဝ်ၼႆႉၶႃႈၼေႃႈ။ သီၶဵဝ်ၵေႃႈလႆႈ သီသူမ်ႈ သီသူမ်ႈၵေႃႈႁၢင်ႈလီၼႆႉၶႃႈၼေႃႈ။ ပေႃးယဝ်ႉ တဵၵ်းပၼ်တူဝ်ၼႆႉၶႃႈ။ ၶႃႈ ၵမ်းၼႆႉ တေၵဵပ်းရုပ်ႈဢၼ်ၼႆႉဝႆႉ ၵဵပ်းၽၢပ်ႈဢၼ်ၼႆႉဝႆႉၼႆႉၶႃႈၼေႃႈ။ တဵၵ်းပၼ်တူဝ်ၼႆႉၶႃႈ ၼႆႉၶႃႈ။ ယဝ်ႉၵေႃႈ တဵၵ်းၶဝ်ႈတီႈၼႆႈၶႃႈ။ ၼႆႉ ၵမ်းၼႆႉယဝ်ႉၶႃႈၼေႃႈ။ ၵမ်းၼႆႉ ၼမ်တေၵႂႃႇႁဵတ်း တႃႇတေႁႂ်ႈမၼ်းတူင်ႉၼိုင်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ တေလႆႈၸႂ်ႉတူဝ်ၼႆႉၶႃႈၼေႃႈ။ ၼႆႉၶႃႈ ၵမ်းၼႆႉၵေႃႈ ၶဝ်ႈၵႂႃႇၶႃႈၼေႃႈ။ ၼႆႉၶႃႈ တဵၵ်းပၼ်တူဝ်ၼႆႉၶႃႈ ယဝ်ႉၵေႃႈ တဵၵ်းတူဝ်ၼႆႉၶႃႈၼေႃႈ။ ၵမ်းၼႆႉ မၼ်းၵေႃႈ ႁဝ်းႁဵတ်းဝႆႉပဵၼ်တူဝ်ၼႆႉၶႃႈ ႁဝ်းၵေႃႈ တဵၵ်းသႂ်ႇၵွၼ်ႇၶႃႈၼေႃႈ။ တေႁဵတ်းႁႂ်ႈမၼ်း တႃႇမၼ်းတေပဵၼ်ဝီႇတီႇဢူဝ်ႇ တဵၵ်းတူဝ်ၼႆႉ ႁႂ်ႈတူဝ်လိၵ်ႈမၼ်း ၼႆႉၶႃႈၼေႃႈ။ ႁႂ်ႈတူဝ်လိၵ်ႈမၼ်း ယႂ်ႇယႂ်ႇ တဵမ်ၼႃႈၸေႃးၶႃႈၼေႃႈ။ ၼႆႉ ၼႆႉၶႃႈ တဵမ်ပေႃးႁဵတ်းဢၼ်ယၢဝ်း ႁဵတ်းဢၼ်ပွတ်းၼႆႉၶႃႈၼေႃႈ။ ၼႆႉၵေႃႈ ပေႃးယဝ်ႉၼႆၶႃႈၼေႃႈ။ ႁဝ်းၵေႃႈ တဵၵ်းတူဝ်ၼႆႉၶႃႈ။ ယဝ်ႉၵေႃႈ ၶိုၼ်းသိပ်းတဵၵ်းတူဝ်ၼႆႉၶႃႈၼေႃႈ။ တႃႇတေသူင်ႇၶဝ်ႈၼႂ်းၶိူင်ႈႁဝ်းၶိုၼ်း ၼႆႉၶႃႈ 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 မၼ်းတေလုတ်းၶႃႈၼေႃႈ။ ၵမ်းၼႆႉ မၼ်းလုတ်းဝႆႉၶႅမ်ႉလႅပ်ႈယဝ်ႉၶႃႈၼေႃႈ။ ၵမ်းၼႆႉ တေဢဝ်တူဝ်လိၵ်ႈလႄႈတင်း ပိုၼ်ႉလင်မၼ်းမႃးသႂ်ႇ ႁႂ်ႈမၼ်းတူင်ႉၼိုင်ၶႃႈၼေႃႈ။ ၵမ်းၼႆႉ ၶိုၼ်းၶဝ်ႈတူဝ်ၼႆႉမိူၼ်ၵၼ်ၶႃႈ။ ၼႆႉ ၶဝ်ႈထႅင်ႈၶႃႈ။ ႁဝ်းၵေႃႈ တဵၵ်းသႂ်ႇတူဝ်ၼႆႉၶႃႈၼေႃႈ။ ၼႆႉၶႃႈ ၵေႃႈတဵၵ်းသႂ်ႇတူဝ်ၼႆႉၶႃႈၼေႃႈ။ 16.9 ၼႆႉၶႃႈၼေႃႈ။ ၵမ်းၼႆႉ မႃးၸိူင်ႉၼႆ ႁဝ်းၵေႃႈတဵၵ်းသႂ်ႇတူဝ်ၼႆႉၶႃႈ။ ၼႆႉၶႃႈ ႁဝ်းၵေႃႈၵႂႃႇလိူၵ်ႈဢဝ် ဝီႇတီႇဢူဝ်ႇ ဢၼ်ႁဝ်းလူတ်ႇမႃးၼႂ်းယူႇထုပ်ႉၼႆႉၶႃႈၼေႃႈ။ ၼႆႉၶႃႈ ႁဝ်းၵေႃႈၼဵၵ်းသႂ်ႇၶႃႈ။ ၼႆႉၶႃႈ တူဝ်ၼႆႉၶႃႈၼေႃႈ။ ၼႆႉ မၼ်းၵေႃႈမႃးၼႆႉၶႃႈၼေႃႈ။ လႄႈၵေႃႈ တဵၵ်းတူဝ်ၼႆႉၶႃႈ။ ၼႆႉ ဢၼ်ၼႆႉ မၼ်းလဵဝ် မၼ်းပႃး ဢၼ်ၼႆႉၶႃႈၼေႃႈ ၶွင်ၶဝ်ၶႃႈၼေႃႈ။ ႁဝ်းတေၵႅတ်ႉဝႆႉၶႃႈၼေႃႈ ၶိုင်ႈ ၼဵၵ်းတီႈၵိမ်းၼႆႉၶႃႈ။ ပေႃးယဝ်ႉ တဵၵ်းတၢင်းတူဝ်ၼိူဝ်ၼႆႉၶႃႈ။ ၼႆႉၶႃႈ ၵမ်းၼႆႉၵေႃႈ တေႁၢႆၵႂႃႇၶႃႈၼေႃႈ။ ဢေႃႈ ၵမ်းၼႆႉ ႁဝ်းၶိုၼ်းမႃးၼဵၵ်းတူဝ်ၼႆႉၶႃႈ။ ၼႆႉ ယဝ်ႉၵေႃႈ သိုပ်ႇတဵၵ်းပၼ်တူဝ်ၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ တူဝ်ၼႆႉၶႃႈၼေႃႈ။ ၼႆႉ ႁဝ်းၵေႃႈ ၶိုၼ်းမႃးဢဝ်တူဝ် လိၵ်ႈႁၢင်ႈလီႁဝ်း မိူဝ်ႈၵႆႈၼၼ်ႉ ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ တေမႃးယူႇတႂ်ႈ။ ၵမ်းၼႆႉ မၼ်းပႆႇတဵမ်ၼႃႈၸေႃးမၼ်းၼႆ တေႁႂ်ႈမၼ်းတဵမ်ၼႃႈၼႆ ႁဝ်းၵေႃႈၼဵၵ်းပၼ်တူဝ်ၼႆႉၶႃႈ။ ၼႆႉၶႃႈ ၼႆႉ ႁဝ်းၵေႃႈမႃးၼဵၵ်းပၼ်တူဝ်ၼႆႉၶိုၼ်းၶႃႈၼေႃႈ။ ၼႆႉၶႃႈ ၼႆႉၶႃႈ တဵမ်မႃးၶႃႈၼေႃႈ။ ၵမ်းၼႆႉ ႁဝ်းၵေႃႈ မိူဝ်ႈလဵဝ် တူဝ်လိၵ်ႈမၼ်းၼႆႉ မၼ်းပွတ်းၼႃႇၼႆၶႃႈၼေႃႈ။ မၼ်းႁႂ်ႈမၼ်းယၢဝ်း ႁဝ်းၵေႃႈလၢၵ်ႈမႃးၵူၺ်းၶႃႈၼေႃႈ။ ၼႆႉၶႃႈ ဢဝ်မွၵ်ႈၶၼၢတ်ႈၵေႃႈပေႃးၶႃႈၼေႃႈ။ မၼ်းတေႁိုင်ၼႆၶႃႈၼေႃႈ ပေႃးႁဵတ်းယၢဝ်းၼႆ။ ဢေႃႈ ၼႆႉၶႃႈ ၵမ်းၼႆႉ ႁႂ်ႈႁဵတ်းႁိုဝ်လႃႇ ႁႂ်ႈတူဝ်လိၵ်ႈမၼ်း ဢၼ်သီသမ်ႇသမ်ႇၼႆႉ ႁၢႆၵႂႃႇၼႆၶႃႈၼေႃႈ။ မၼ်းၼဵၵ်းပၼ်တီႈၼႆႈၶႃႈ တူဝ်လိၵ်ႈၼႆႉၵမ်းၶႃႈၼေႃႈ။ ယဝ်ႉၵေႃႈ လၢၵ်ႈၶိုၼ်ႈမႃး ၼေႃႈ လၢၵ်ႈၶိုၼ်ႈမႃးၶႃႈ။ ၼႆႉၶႃႈ တီႈလႆႈႁၼ်တူဝ်ၼႆႉၶႃႈၼေႃႈ။ ၼႆႉၶႃႈ တီႈႁၼ်ၼဵၵ်းမႃးလႄႈၼႆႉၶႃႈ။ ၼႆႉ သႂ်ႇ ယဝ်ႉၵေႃႈ တဵၵ်းပိုတ်ႇတူဝ်ၼႆႉၶႃႈၼေႃႈ။ ၼႆႉ ပိုတ်ႇတူဝ်ၼႆႉၶႃႈ။ ႁဝ်းၶႂ်ႈမႃးလဵဝ်ၼႆႉ မၼ်းတေႁၼ်တင်းမူတ်းၶႃႈၼေႃႈ။ ႁဝ်းၵေႃႈ လၢၵ်ႈဢၼ်ၼႆႉမႃး လၢၵ်ႈၼႆႉမႃးဢိတ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ လၢၵ်ႈၼႆႉၵေႃႈ ဢိတ်းၼိုင်ႈၶႃႈၼေႃႈ။ တေလႆႈႁၼ်လီၶႃႈ။ ၼႆႉ ၵမ်းၼႆႉ ႁဝ်းၵေႃႈ ၼဵၵ်းတူဝ်ၼႆႉၶႃႈ ယဝ်ႉၶႃႈၼေႃႈ။ ႁဝ်းပႃးပိုတ်ႇတူၺ်းၶႃႈဝႃႈ ၸွင်ႇမၼ်းလႆႈၼႆ။ ဢေႃႈ ၼႆႉၶႃႈ။ ဢေႃႈ ၵမ်းၼႆႉ ယဝ်ႉၶႃႈၼေႃႈ။ ဢေႃႈ ပေႃးယဝ်ႉၼႆ ၼဵၵ်းမၼ်းမႃးၵႆႉၶႃႈ တေလႆႈသူင်ႇဢွၵ်ႇၼၼ်ႉ ၼဵၵ်းၸိူင်ႉၼႆၶႃႈ။ ၼႆႉၶႃႈၼေႃႈ ၼႆႉၶႃႈၼေႃႈ။ ၼႆႉ ၵမ်းၼႆႉ ယဝ်ႉၶႃႈၼေႃႈ။ ႁဝ်းၵေႃႈ တဵၵ်းဢွၵ်ႇလႄႈၶႃႈ။